မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ယၢမ်းၼႂ် 9 မူင်း ၽူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ။ ဝၼ်းမိူဝ်ႈၼႆႉ ၸဵမ်မႃးလူပၼ်ၶႃႈၼႃႈ။ ၼႆႉၶႃႈ ယွၼ်းဢဝ် သိုဝ်ႇၶၢဝ်ႇၶျွင်ႈႁဝ်းၼေႃႈ တႆးထီႇဝီႇဢွၼ်ႇလၢႆး မႃးလူၼႄပီႈၼွင်ႉၶဝ်ၶႃႈၼႃႈ။ သိုၵ်းၵူဝ်းၵၢင်ႉ လၢတ်ႈႁႂ်ႈသိုၵ်းတႆး SSPP ၶၢႆႉဢွၵ်ႇၼႂ်းၸႄႈဝဵင်းလႃႈသဵဝ်ႈ ထိုင်မူႇၸေႊၼႆႉၶႃႈၼႃႈ။ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP ၶဝ်ၼၼ်ႉ ဝၢႆးလင်ပဵၼ်ပတိၶၢတ်ႈ လွင်ႈယိုဝ်းၵၼ် ၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉယဝ်ႉ ၵူၼ်းလိူင်သွင်ပႃႈသွင်ၽၢႆႇ မီးလွင်ႈဢုပ်ႇဢူဝ်းငူပ်ႉငီႉၵၼ် တီႈဝဵင်းပၢင်သၢင်း ၼႃႈလိၼ်ၽွင်းငမ်းဝႃႉ မိူင်းတႆးပွတ်းႁွင်ႇ။ ၵူၺ်းၵႃႈ ၽၢႆႇသိုၵ်းၵူဝ်းၵၢင်ႉ ယွၼ်းၼႃႈလိၼ်ၽွင်းငမ်း လႄႈ ပၢင်ဢုပ်ႇဢူဝ်း ဢမ်ႇမီးလွင်ႈယဝ်ႉတူဝ်ႈဢွင်ႇမၢင်ႇၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇ တီႈၶၢဝ်ႇ DVB ဝႃႈ ၵူၼ်းလူင်ၼႂ်းတပ်ႉသွင်ၽၢႆႇ ဢုပ်ႇၵၼ်တီႈဝဵင်းပၢင်သၢင်း တႄႇၸဵမ်မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025။ ၵူၺ်းၵႃႈ ဢုပ်ႇၵၼ်ပႆႇလႆႈ ပႆႇၵႄႈလိတ်ႈလႆႈ တပ်ႉသိုၵ်းၵူဝ်းၵၢင်ႉ ဢၼ်မႃးမီးဝႆႉတီႈၼႂ်းဢိူင်ႇၼမ်ႉမႃႉ သီႇပေႃႉၵေႃႈ ပႆႇႁူၼ်လင်ဢွၵ်ႇယၢၼ်ၵႂႃႇၶိုၼ်းၼႆယဝ်ႉ။ You can take the spoon here. ယွၼ်းၼွမ်းၶႃႈ။ ၵူၼ်းၼႂ်းပိုၼ်ႉတီႈ ဢေႃႈ ယွၼ်းၼွမ်းၶႃႈၼႃႈ။ ၽၢႆႇသိုၵ်းၵူဝ်းၵၢင်ႉ လၢတ်ႈဝႃႈ ၶဝ်တေထွႆဢွၵ်ႇၵႂႃႇပၼ် ၼႂ်းပိုၼ်ႉတီႈၼမ်ႉမႃႉ သႅင်ၵႅဝ်ႉ ႁၢင်ၼႃး 10 ၸႄႈဝဵင်း။ ၵူၺ်းၵႃႈ ၽၢႆႇသိုၵ်းတႆး SSPP သမ်ႉ တေလႆႈထွႆဢွၵ်ႇပၼ် တႄႇဢဝ်ၼမ်ႉပုင်ႈ တေႃႇထိုင် မူႇၸေႊ 34 ၸႄႈဝဵင်း။ ပွင်ႇဝႃႈ တႄႇဢဝ်ၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ထိုင်မူႇၸေႊၼႆႉ သိုၵ်းတႆးတေဢမ်ႇလႆႈယူႇၼႆဢေႃႈ။ ၵွပ်ႈၼႆ ၶဝ်ပႆႇဢုပ်ႇဢူဝ်းငူပ်ႉငီႉၵၼ်လႆႈ ၸႄႈဝဵင်းလႄႈ 34 ၸႄႈဝဵင်း ဢၼ်လၢတ်ႈမႃးၼႆႉ ပဵၼ်ၽၢႆႇတပ်ႉသိုၵ်းတႆး SSPP မၵ်းမၼ်ႈဝႆႉႁင်းၵူၺ်းသေ ဢမ်ႇၸႂ်ႈဢၼ်လူင်ပွင်ၸိုင်ႈ မိူင်းမၢၼ်ႈ မိူင်းႁူမ်ႈတုမ် မၵ်းမၼ်ႈဝႆႉၼႆၶႃႈၼႃႈ။ ၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ ၵူၼ်းလူင်သွင်ၽၢႆႇ ဢုပ်ႇၵၼ်မႃးလႆႈဝူင်ႈပၢႆသေတႃႉ တႃႇတေဢွင်ႇမၢင်ႇၼၼ်ႉၵေႃႈ ဢမ်ႇငၢႆႈငႅပ်ႈၼႆၶႃႈၼႃႈ။ ၼမ်ႉပွင်ႈၼႆႉ ပႃးၼႂ်းၸႄႈဝဵင်းလႃႈသဵဝ်ႈဢေႃႈ။ တႄႇဢဝ်တီႈၼၼ်ႈ တေႃႇထိုင်မူႇၸေႊ ၼမ်ႉၶမ်းၼႆႉ ၶဝ်တေဢမ်ႇပၼ်သိုၵ်းတႆးယူႇ။ ပေႃးပဵၼ်ၼၼ်ၼႆ ဢုပ်ႇၵၼ်ၵေႃႈယၢပ်ႇဢေႃႈ။ တူၺ်းဢဝ်ၼႆႉသေ လၢႆးႁဵတ်းၶဝ်ၼႆႉ ဢမ်ႇၸႂ်ႈမႁႃမိတ်ႈဢူၺ်းလီၵၼ်ၼႆၶႃႈဝႃႈ။ ဢဝ်မၼ်းယၢဝ်းၼႃႇၶႃႈ ၶၢဝ်းယၢမ်းတေဢဝ်ၼမ် ၵွၼ်ႇလူဢဝ်ႁင်းၵူၺ်းဢဝ်ၶႃႈၼေႃႈ။ ၼႂ်းသိုဝ်ႇၶၢဝ်ႇႁဝ်းၶႃႈ တႆးထီႇဝီႇဢွၼ်ႇလၢႆးၶႃႈၼႃႈ ဢွၵ်ႇဝႆႉ ဢၼ်ၵႂၢင်ႈမၼ်း ႁူဝ်ယွႆႈမၼ်း။ ယဝ်ႉၵေႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇၼႆႉၶႃႈၼႃႈ။ ၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇၽင်လိၼ် တီႈဝဵင်းသီႇပေႃႉ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈၼႃႈ။ ၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇၽင်လိၼ် တီႈဝၢၼ်ႈၵုင်းၸူင် ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇသေ မၢၵ်ႇတႅၵ်ႇတိူဝ်ႉၺႃးတီႈၶႃၽၢႆႇၶႂႃမၼ်း ႁၢဝ်ႈႁႅင်းဝႆႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ဝၼ်း 12 မူင်း 45 မိၼိတ်ႉ ၵေႃႉပဵၼ်လုင်းဢၢႆႈလၢဝ် ဢႃႇယု 32 ပီ 32 ပီၼႆႉ မၼ်းထုၵ်ႇလီႁွင်ႉလုင်းၼေႃႈ။ ၸၢႆးဢၢႆႈလၢဝ် ဢႃႇယု 32 ပီ ၵႂႃႇၽၼ်းၽိုၼ်း တီႈႁိမ်းတပ်ႉၵဝ်ႇသိုၵ်းမၢၼ်ႈ တပ်ႉ ၶလယ 23 ၼၼ်ႉသေ ယဵပ်ႇၺႃးမၢၵ်ႇၽင်လိၼ်ၼႆယဝ်ႉ။ ပလိၵ်ႈႁၢၼ်ၶဝ် ၵႂႃႇၸႅတ်ႈထတ်းဢွင်ႈတီႈမၢၵ်ႇတႅၵ်ႇသေယဝ်ႉ လႆႈဢဝ်တူဝ်ၵူၼ်းပဵၼ် သူင်ႇပၼ်တီႈႁူင်းယႃ။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ ၸၢႆးၵေႃႉၼိုင်ႈ ဢႃႇယု 50 ပီ ယူႇဝၢၼ်ႈတူင်ႈၸၢင်ႉ ၸႄႈဝဵင်းသီႇပေႃႉ ၵႂႃႇႁႃပိုတ်းၼူၵ်ႉ တီႈၼႂ်းဝၢၼ်ႈတပ်ႉၵဝ်ႇ သိုၵ်းမၢၼ်ႈ တပ်ႉ ၶလယ 23 ယဵပ်ႇၺႃးမၢၵ်ႇၽင်လိၼ်လႄႈ လႆႈသုမ်းၵႂႃႇ ၶႃၶွၼ်ၼိုင်ႈၼႆယဝ်ႉ။ ဢၼ်တင်းတၢင်းၼႆႉ ၶႃႈယၢမ်ႈလူၼႄၼႃႇ ဝၼ်းၼၼ်ႉၼႃႇ။ ယဝ်ႉၵေႃႈ ၶၢဝ်ႇ Myanmar Press Photo Agency တၢင်ႇဝႆႉဝႃႈ ၶိင်း တွၵ်ႇတႃႇ ၺုၼ်ႉၽေႇ ၼႆၶႃႈၼႃႇ ပဵၼ်ပျီႇထွင်ႇသုဝုၼ်ႇၵျီး ၽွင်းလူင်ပျီႇထွင်ႇသုၼၼ်ႉၼႃႇၼႃႇ ၵႂႃႇၸႅတ်ႈ ၵႂႃႇယဵမ်ႈတူၺ်းလုၵ်ႈဢွၼ်ႇၵျွင်း တီႈႁူင်းႁဵၼ်း တီႈၼိုင်ႈႁေၵေႃႈ မၼ်းလၢတ်ႈဝႃႈ ဢၼ်လုၵ်ႈဢွၼ်ႇၶဝ် တေလႆႈၶိုၼ်းတွပ်ႇလိၵ်ႈ ၸၼ်ႉ 12 ၵရဵတ်ႉ 12 ၼၼ်ႉၼႃႇၼေႃႈ 10 တၼ်းၼၼ်ႉၼႃႇၼႃႇ။ မိူဝ်ႈႁဝ်းၼၼ်ႉၵေႃႈ ယႃႇပေဝူၼ်ႉဝႃႈ လွင်ႈတွပ်ႇလိၵ်ႈၶိုၼ်းၼႆႉ မၼ်းပဵၼ်လွင်ႈယၢပ်ႇၽိုတ်ႇၼႆၶႃႈဝႃႈၼႃႇ။ ဝူၼ်ႉဝႃႈမၼ်းပဵၼ် သုၼ်ႇတိုဝ်ႉတၢင်း ပွၵ်ႈၵမ်းသွင်ၼႆၵေႃႈ တွပ်ႇၵႂႃႇၼႆၶႃႈဝႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ Myanmar Press Photo ပဵၼ်ၵွၼ်ႇၶႃႈၼႃႇ။ ၼႆႉၵေႃႈ တႅမ်ႈတၢင်ႇဝႆႉ ၽၢႆႇသိုၵ်းလုၵ်ႉၽိုၼ်ႉ ဢွၵ်ႇမႃးလၢတ်ႈၼႄဝႃႈ ႁူမ်ႈဝႃႈ သိုၵ်းမၢၼ်ႈၼႆႉ မၼ်းႁွမ်ဢဵၼ်ႁွမ်ႁႅင်း ၵဵပ်းသိုၵ်းၵူၼ်းမိူင်း တင်းမိူင်းပတ်းပိုၼ်ႉ မီးၵႂႃႇ ဢဵၼ်ႁႅင်း 50,000 ၵေႃႉယဝ်ႉၼႆၵေႃႈ ၽၢႆႇၸုမ်းလုၵ်ႉၽိုၼ်ႉတႄႉ ဢမ်ႇၵူဝ်ၼႆၶႃႈဝႃႈၼႃႇ။ ၸိူင်ႉႁိုဝ်မႃးၵေႃႈ တေတေႃႇသူႈၵႂႃႇၼႆၶႃႈဝႃႈ။ ယဝ်ႉၵေႃႈ ၶဝ်လၢတ်ႈၵႂၢမ်းပၼ်ၾၢင်ႉထိုင် ဢၼ်ထုၵ်ႇၵဵပ်းသိုၵ်းႁေ ၽိုၵ်းၵၢၼ်သိုၵ်းၸိူဝ်းၼႆႉၶႃႈၼႃႇ။ ယႃႇပေလိုမ်းဝႃႈ ႁဝ်းၸိူဝ်းၼႆႉပဵၼ် ၵူၼ်းမိူင်းလဵဝ်ၵၼ် ၼိူဝ်ႉလိူတ်ႈလဵဝ်ၵၼ် ၼႆဝႃႈ။ သင်ၸိူဝ်ႉဝႃႈ မီးတိုဝ်ႉတၢင်းၵေႃႈ ဢွၼ်ၵၼ်ပၢႆႈဢွၵ်ႇႁေ ၼႆဝႃႈၼႃႇ။ ၼင်ႇႁဝ်းတေႃႇႁဝ်း တေဢမ်ႇလႆႈယိုဝ်းၵၼ်ၼႆ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းၽၢႆႇသိုၵ်းလုၵ်ႉၽိုၼ်ႉၼၼ်ႉၼႃႇၼႃႇ လၢတ်ႈတီႈၵူၼ်းဢၼ်ထုၵ်ႇဢဝ်ၵႂႃႇႁဵတ်းသိုၵ်း ၽိုၵ်းၵၢၼ်သိုၵ်းၸိူဝ်းၼၼ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽွင်းလူင်ၽၢႆႇၼွၵ်ႈမိူင်း ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ဢွၵ်ႇမႃးပိုၼ်ၽၢဝ်ႇတီႈၵူၼ်းမိူင်းၶဝ်ဝႃႈ မိူဝ်ႈဝႃးၵၢင်ၼႂ်ၶႃႈၼႃႇ သင်ဝႃႈတေဢွၵ်ႇတၢင်းၵႂႃႇတီႈမိူင်းဢိၼ်းတီးယႃးလႄႈ ပႃႇၵိတ်ႉသတၢၼ်ႇ မိူဝ်ႈလဵဝ်ၼႆႉ ႁႂ်ႈၵိုတ်းယင်ႉဝႆႉၵွၼ်ႇ ယွၼ်ႉပိူဝ်ႈပိူၼ်ႈပဵၼ်ပၢင်တိုၵ်း ႁႂ်ႈၽၢင်ႉၵၼ်လီလီငၢမ်းငၢမ်း ယႃႇပေယူႇမဝ်ၵိၼ်မၢင်ၼႆၶႃႈဝႃႈၼႃႇ။ သင်ဝႃႈဢမ်ႇၵႂႃႇဢမ်ႇပဵၼ်ၼႆၵေႃႈ ႁႂ်ႈၶိုၼ်းဝူၼ်ႉတူၺ်းလီလီယဝ်ႉ ၸင်ႇၵွႆႈၵႂႃႇၼႆဝႃႈၼႃႇ။ ပေႃးဢမ်ႇမီးလွင်ႈမီးတၢင်းၼႆ ဢမ်ႇပၼ်ဢွၵ်ႇတၢင်းၵႂႃႇၸူးမိူင်းပႃႇၵိတ်ႉသတၢၼ်ႇၼႆၶႃႈဝႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ သိုပ်ႇသေၼႆႉ တီႈမိူင်းမွၼ်းၶႃႈၼႃႇ ဝဵင်းပွင်ႇ ဝဵင်းသိၼ်းၸႅတ်ႉၼၼ်ႉၼႃႇၼေႃႈ သၢၼ်တေႃႇသဵင်ႇ သိၼ်းၸႅတ်ႉ သီႇတီႇတေႃႇၼၼ်ႉၼႃႇၼေႃႈ မၼ်းပဵၼ်ၵွင်းမူးၸဝ်ႈဢႃႇၼႃႇ ၵွင်းမူးမီး သဵၼ်ႈၶုၼ်ႁေႃၽြႃးပဵၼ်ၸဝ်ႈ ထႃႇပၼႃႇဝႆႉၼၼ်ႉၼႃႇၼေႃႈ ၵွင်းမူးဢၼ်မီးယူႇၼိူဝ်လွႆၼၼ်ႉၼႆၶႃႈဝႃႈၼႃႇ မီးလွင်ႈလၢၵ်ႇလၢႆးၵႂႃႇ မိူဝ်ႈဝၼ်းထီႉ 7 ၶၢဝ်းယၢမ်းၵၢင်ဝၼ်း ဝၢႆးဝၼ်း 1 မူင်းၼႆၶႃႈၼႃႇ လူၺ်ႈဢမ်ႇမီးၽူၼ် ဢမ်ႇမီးလူမ်း မွၵ်ႇၵုမ်ႈ ၵိုင်ႉၵၢင်ႉ ၼႃမႃး တုမ်မႃး ႁေၵေႃႈ ၽႃႉၽႃႇၵႂႃႇ ၸဵတ်းၵမ်းၼႆၶႃႈၼႃႇ။ တီႈၵွင်းမူးဢၼ်ၶႃႈလၢတ်ႈၼႆႉ ၵွင်းမူးသိၼ်းၸႅတ်ႉ ဢၼ်မီးယူႇတီႈမိူင်းသိၼ်းၸႅတ်ႉ ဝဵင်းပွင်ႇ မိူင်းမွၼ်းၼႆၶႃႈၼႃႇ ၽႃႇၵႂႃႇတီႈႁိမ်းၸဵင်ႇဢႅင်ႇၵႃႇၼႆၶႃႈဝႃႈၼႃႇ။ ဝၢႆးႁေ ၽႃႉၽႃႇၵႂႃႇၸဵတ်းၵမ်းယဝ်ႉၼႆၵေႃႈ ၽူၼ်ဢမ်ႇမႃး လူမ်းဢမ်ႇမႃးၶႃႈၼႃႇ။ မွၵ်ႇၵုမ်ႈၸိူဝ်းၼၼ်ႉ ဢၼ်တၼ်တိၵ်းလမ်ၽိုတ်ႉဝႆႉၸိူဝ်းၼၼ်ႉၵေႃႈ ပိဝ်ႁေႁၢႆၵႂႃႇ လႅတ်ႇၵေႃႈထွင်ႇမႃးၶိုၼ်းၼႆၶႃႈဝႃႈ။ ဝၢႆးႁေ ၸုမ်းၵေႃႉပၵႃႉၵႃႇထတ်းတူၺ်းၵေႃႈ လႆႈႁၼ်ဝႃႈ တီႈဢၼ်မီးၽႃႉ တီႈဢၼ်ၽႃႉၽႃႇလူင်းၺႃးၼၼ်ႉၶႃႈၼႃႇ တီႈႁိမ်းၸဵင်ႇဢႅင်ႇၵႃႇ ဢၼ်ဝႃႈမိူဝ်ႈၵႆႈၼၼ်ႉ လုၵ်ႈဝၼ်းဢႅင်ႇၵႃႇၼၼ်ႉၼႃႇ ပိူဝ်ႈၵွင်းမူးမိူင်းမၢၼ်ႈၼၼ်ႉ မၼ်းလႆႈမီးၸဵင်ႇၼၼ်ႉၼႃႇၼေႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပိူၼ်ႈႁဵတ်းပၼ်ၵူႈၸဵင်ႇၼၼ်ႉၶႃႈၼႃႇ။ ၶႃႈမၢႆထိုင်ဢၼ်ၼၼ်ႉ ၸဵင်ႇလုၵ်ႈဝၼ်းဢင်းၵၢၼ်းၼၼ်ႉၼႃႇ ဢင်းၵၢၼ်းၼၼ်ႉၼႃႇၼေႃႈ မီးႁွႆးတႅၵ်ႇၸတ်းၵႂႃႇလၢႆလၢႆတီႈၼႆၶႃႈၼႃႇ။ ယဝ်ႉၵေႃႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႄႈ လုၵ်ႈၸုမ်း ယဝ်ႉၵေႃႈ မႄႈၼၢင်း ၽွင်းယၢမ်းၵႂႃႇႁွတ်ႈတီႈ ဝဵင်းလူင်မွတ်ႉသၵူဝ်ႇ တီႈမိူင်းရတ်ႉသျႃးၼႆႉၶႃႈၼႃႇ။ ၽၢႆႇယူႇၶရဵၼ်း ဢဝ်တရူၼ်း ဢၼ်ယိုဝ်းတီႈၵႆလႆႈႁေၵေႃႈ ယိုဝ်းသႂ်ႇၼႆၶႃႈၼေႃႈ။ တႃႈႁိူဝ်းဝိၼ် တီႈမွတ်ႉသၵူဝ်ႇ ဝဵင်းရတ်ႉသျႃးၵေႃႈ လႆႈယႃႉလူႉလႅဝ်ပႅတ်ႈ သၢႆၵၢၼ်ဝိၼ် တႃႇ 240 ပၢႆၼႆၶႃႈၼႃႇ။ တႃႇတေယႃႉလူႉလႅဝ်ၼႆႉၼႆႉ ၶႂ်ႈဝႃႈၼႆႉ ဢမ်ႇဢွၵ်ႇၵိုတ်းလိုဝ်ႈပႅတ်ႈၼၼ်ႉၼႃႇၼေႃႈ။ ၶႃႈၶႂ်ႈမၢႆထိုင်ၸိူင်ႉၼၼ်ၼႃႇ။ သၢႆၵၢၼ်ဝိၼ်ဢၼ်မီးယူႇ သဵၼ်ႈမၢႆမၼ်း 240 ပၢႆၼႆႉ လႆႈယႃႉပႅတ်ႈဢၼ်ၼၼ်ႉၼႃႇ ဢမ်ႇပၼ်မိၼ်ၼၼ်ႉၼၼ်ႉၶႃႈၼႃႇ လႆႈၵိုတ်းယိုဝ်းပႅတ်ႈ။ ယွၼ်ႉပိူဝ်ႈဝႃႈ ၽၢႆႇယူႇၶရဵၼ်းၶဝ် ဢဝ်မၢၵ်ႇဢၼ်ယိူင်းတီႈၵႆ ပွႆႇသႂ်ႇ ဢမ်ႇၵိုတ်းဢမ်ႇဝၢႆး ပဵၼ်ၵႂႃႇဝၼ်းထီႉ 3 ယဝ်ႉၼႆၶႃႈၼႃႇ။ ၼႆႉၵေႃႈ ၽွင်းယၢမ်း ၸွမ်သိုၵ်းလူင် မိၼ်းဢွင်ႇလၢႆႇ ႁွတ်ႈၽႅဝ်တီႈမိူင်းရတ်ႉသျႃး ပဵၼ်လွင်ႈၸိူင်ႉၼႆၵႂႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ ၽၢႆႇယူႇၶရဵၼ်းၵေႃႈ တႄႇမိူဝ်ႈပႆႇထိုင်ဝၼ်းၼႆႉၼႆႉ မၼ်းပိုၼ်ၽၢဝ်ႇဝႆႉဢွၼ်တၢင်းၶႃႈၼႃႇ မၼ်းတေဢမ်ႇႁပ်ႉႁွင်း ၽၢႆႇႁူမ်ႇလူမ်ႈမိူင်းရတ်ႉသျႃး ၼၼ်ႉၼႃႇၼေႃႈ။ မၼ်းၶႂ်ႈယိုဝ်းၵေႃႈ မၼ်းတေယိုဝ်းၼႃႇ မၼ်းပိုၼ်ၽၢဝ်ႇဝႆႉၶႃႈၼႃႇ။ လွင်ႈၼႆႉၵေႃႈ ၶၢဝ်းယၢမ်းၶႃႈၵေႃႈ ပေႃးတေမူတ်းယဝ်ႉၼႆ ၵုမ်ႇၼင်ႈႁေလၢတ်ႈ ဢမ်ႇတၼ်းတူၺ်းၶၢဝ်းယၢမ်း။ ပေႃးၸိူင်ႉၼၼ်ၵေႃႈ ယွၼ်းလူၼႄပီႈၼွင်ႉၶဝ် မွၵ်ႈၼႆႉၵူၺ်းၵွၼ်ႇၶႃႈၼႃႇ။ ၵၢင်ဝၼ်းမႃး ႁိုဝ်ႁူဝ်ၶမ်ႈ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈတိတ်းတၢမ်းၶဝ်ႈမႃး။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းသေၵမ်းၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈၶႃႈ တၢင်းတိၵ်ႉတွၵ်ႉ တၢင်းၾဵတ်ႉသ်ပုၵ်ႉ တၢင်းယူႇထုပ်ႉ သေၵမ်းၶႃႈ။ မႂ်ႇသုင်ၶႃႈ။